မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 8 လိူၼ်မၢတ်ႉၶျ် ပီ 2026 ၼႆႉ ပဵၼ်ဝၼ်းၼၢင်းယိင်းလုမ်ႈၾႃႉ International Women's Day ၼႆလႄႈ ယူႇတီႈၸုမ်းၼၢင်းယိင်း ၸုမ်းတူင်ႉၼိုင်တူင်ႇဝူင်းၵူၼ်းလႄႈ ႁႅင်းၵၢၼ်လၢႆၸုမ်း ႁူမ်ႈၵၼ်ၸတ်းပၢင်ၵႅဝ်ႈ တုၵ်းယွၼ်းသုၼ်ႇလႆႈၽဵင်ႇပဵင်းယိင်းၸၢႆးလႄႈ သုၼ်ႇလႆႈႁႅင်းၵၢၼ်ယိင်း။ ပၢင်ၵႅဝ်ႈပီၼႆႉ လႆႈၸတ်းႁဵတ်းတီႈႁိမ်းၼမ်ႉၼွင်ဢၢင်ႇၵႅဝ်ႈ ၼႂ်းဝၢင်းၸၼ်ႉၸွမ်ဝဵင်းၵဵင်းမႂ်ႇ ၶၢဝ်းယၢမ်း 4 မူင်းထိုင် 9 မူင်းၵၢင်ၶမ်ႈၼႆၶႃႈ။ ၵေႃႈပီၼႆႉတႄႉၵေႃႈ လႆႈမႃးၸတ်းႁဵတ်းတီႈဢၢင်ႇၵႅဝ်ႈ ၼႂ်းၸၼ်ႉၸွမ်ၵဵင်းမႂ်ႇၼႆၶႃႈၼေႃႈ။ ၽူႈၶဝ်ႈႁူမ်ႈၶွင်ဝူင်းၵၢၼ်ႁဝ်းလႄႈ တင်းလၢႆလၢႆမႅင်ႇ သၢႆမႅင်ႇ မႃးၶဝ်ႈႁူမ်ႈၵေႃႈ တေမီးယူႇပွၵ်ႈ 300 ပၢႆၼႆၶႃႈၼေႃႈ။ ၼႂ်းပီၼႆႉတႄႉၵေႃႈ ဢၼ်တီႈတုၵ်းယွၼ်းၵေႃႈ တင်းမူတ်းမူတ်းမီးယူႇပႅတ်ႇၶေႃႈၼႆၶႃႈၼေႃႈ။ ပဵၼ်ၵမ်ႈၽွင်ႈၵေႃႈ မိူၼ်ၸိူင်ႉဝႃႈ ႁႂ်ႈမီးလွင်ႈၽဵင်ႇပဵင်းယိင်းၸၢႆးၼၼ်ႉၼႃႇၶႃႈၼေႃႈ။ ယဝ်ႉၵေႃႈ ႁႂ်ႈၼၢင်းယိင်းလႆႈပဵၼ်ၸဝ်ႈၶွင်ၶုမ်ႉၶွင်း သုၼ်ႇလႆႈတီႈလိၼ်ႁႃႉ ၼၼ်ႉၵေႃႈ ၶဝ်ႈႁူမ်ႈပၢင်ဢုပ်ႇဢူဝ်း ၸိူင်ႉၼႆၼၼ်ႉၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉဝႃႈ ႁၢင်ႈဝၢင်းၶၢပ်ႈႁိုဝ်ၼၢင်းယိင်း တႄႇၼႃႈႁေႃတႃႁိူၼ်းၼၼ်ႉၶႃႈၼေႃႈ။ တႃႇမၵ်းမၼ်ႈသုၼ်ႇလႆႈၽဵင်ႇပဵင်းယိင်းၸၢႆး ၼႂ်းတိုဝ်ႉတၢင်းဝၼ်းၼၢင်းယိင်းလုမ်ႈၾႃႉၼႆႉၼႆသေ ယူႇတီႈၸုမ်းၵူၼ်းၼုမ်ႇတႆး ဢၼ်ၽႅဝ်ဝႆႉၼႂ်းၵဵင်းမႂ်ႇၵမ်ႈၽွင်ႈၵေႃႈ ဢွၼ်ၵၼ်မႃးၶဝ်ႈႁူမ်ႈပၼ်ႁႅင်းၸွမ်း။ ဢိင်ၼိူဝ်ငဝ်းလၢႆးယၢမ်းလဵဝ်သေ ၼၢင်းယိင်းၵမ်ႈၽွင်ႈ ဢမ်ႇလႆႈထုၵ်ႇမၵ်းမၼ်ႈ ၼႂ်းၶၵ်ႉတွၼ်ႈလၢႆလၢႆဢၼ်ၵေႃႈ တိုၵ်ႉမီးယူႇလႄႈ ယၢမ်းလဵဝ်လႆႈႁၼ်ၼၢင်းယိင်းမႃးႁူမ်ႈႁႅင်းၵၼ်သေ တူင်ႉၼိုင်ၸိူင်ႉၼႆ ပဵၼ်ဢၼ်လီၸူမ်းသိူဝ်းတႄႉတႄႉၼႆၶႃႈ။ ဢေႃႈၶႃႈ မိူဝ်ႈၼႆႉ ဢၼ်ႁဝ်းမႃးၶဝ်ႈႁူမ်ႈၼႆႉတႄႉၵေႃႈ ၶႂ်ႈပၼ်ႁႅင်းပီႈၼွင်ႉၶဝ်ဢႃႈၼေႃႈ ဢၼ်ဢွၼ်ၵၼ်ႁူမ်ႈၵၼ်ႁေၵေႃႈ ႁဵတ်းပၢင်ပွႆးၼႆႉ ၶႂ်ႈပၼ်ႁႅင်းၸႂ်ၼၢင်းယိင်းတႆး ၵူႈၵေႃႉၵူႈၵေႃႉၶႃႈၼေႃႈ။ မႃးၼၢင်းယိင်းတႆးႁဝ်းၶႃႈ ႁႂ်ႈၼၢင်းယိင်းၼႂ်းလုမ်ႈၾႃႉ ၶႂ်ႈပၼ်ႁႅင်းၸႂ်ၸိူင်ႉၼၼ်ၼႆ မႃးၶဝ်ႈႁူမ်ႈၶႃႈၼေႃႈ မိူဝ်ႈၼႆႉၶႃႈ။ ဢေႃႈ လႆႈႁၼ်ၵေႃႈ လႆႈႁၼ်ၼၢင်းယိင်းႁဝ်းမႃးၸူႉတုမ်ၵၼ်ႁေၵေႃႈ မႃးလၢတ်ႈဢွၵ်ႇတွၼ်ႈတႃႇ သုၼ်ႇၼၢင်းယိင်းၶႃႈၼေႃႈ သုၼ်ႇလႆႈသုၼ်ႇၽဵင်ႇပဵင်းၼၢင်းယိင်းၼႆႉၵေႃႈ လႆႈႁၼ်ၸိူင်ႉၼႆၵေႃႈ ၶႃႈၶဝ်ၵေႃႈၸူမ်းသိူဝ်းၶႃႈၼေႃႈ။ သုၼ်ႇၽဵင်ႇပဵင်းၼၢင်းယိင်းဢၼ်ဝႃႈၼႆႉၵေႃႈ မၢင်တီႈၼႆႉၵေႃႈ မၼ်းတေဢမ်ႇလႆႈၽဵင်ႇပဵင်းၵၼ်ၵေႃႈ မီးသဵင်မၼ်းတေယဵၼ်ၵေႃႈ မီးၸိူင်ႉၼႆၵေႃႈ မႃးႁူမ်ႈၵၼ်ႁေ မႃးဢုပ်ႇၸိူင်ႉၼႆၼႆႉၵေႃႈ ဝႃႈမၼ်းပဵၼ်ဢၼ်လီဢၼ်ၼႆၶႃႈၼေႃႈ။ ၶႃႈႁၼ်ထိုင်ၸိူင်ႉၼႆၶႃႈ။ ဢေႃႈၶႃႈ။ ၼႂ်းပၢင်ၵႅဝ်ႈဝၼ်းၼၢင်းယိင်းလုမ်ႈၾႃႉၼႆႉ မီးၸုမ်းသုၼ်ႇလႆႈႁႅင်းၵၢၼ်လႄႈ ၸုမ်းၼၢင်းယိင်းလၢႆလၢႆၸုမ်း ၶဝ်ႈႁူမ်ႈသၢင်ႈတူင်ႉၼိုင်ၸွမ်း။ မိူၼ်ၼင်ႇၸုမ်းႁႅင်းၵၢၼ်ယိင်း တႃႇလွင်ႈၽဵင်ႇပဵင်းၼႆႉတႄႉ တိူဝ်းပၵ်းၸႂ်တႃႇသုၼ်ႇႁႅင်းၵၢၼ်ယိင်းၼႂ်းမိူင်းထႆးၼႆႉၼႆသေ ၶဝ်ႈႁူမ်ႈသၢင်ႈၸွမ်းၼႆၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းၼၢင်းယိင်းလုမ်ႈၾႃႉၼႆၶႃႈၼေႃႈ။ ဢၼ်ႁူမ်ႈၵၼ်တီႈၼႆႈၼႆႉ ဢၼ်တီႈႁူႉၸွမ်းမႃး တေမီးၸုမ်းၵဝ်ႉငဝ်ႈပူၵ်းပွင်သုၼ်ႇလႆႈသုၼ်ႇပဵၼ်ၵူၼ်းၶႃႈၼေႃႈ SRDF ဢၼ်ဝႃႈၼၼ်ႉၶႃႈၼေႃႈ ၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်းၼႆၶႃႈၼေႃႈ။ ပေႃးႁဝ်းၶႃႈၵေႃႈ ႁၢမ်းတေပဵၼ်ၸုမ်းၼၢင်းယိင်း คนงานหญิงเพื่อความยุติธรรม ၼႆၶႃႈၼေႃႈ။ လႄႈၵေႃႈ တေမီးၸုမ်းသွၼ်း ႁိုဝ်ဝႃႈၸုမ်းမႅပ်ႉၼႆ တေမီးလၢႆလၢႆၸုမ်း ဢႅမ်ႇၽႃႇဝိူဝ်ႇ ၼႆၶႃႈၼေႃႈ။ လၢႆလၢႆၸုမ်းႁဝ်းၶႃႈ တေမီး เครือข่ายแรงงานภาคเหนือ ၼႆၶႃႈဢေႃႈ။ ဢၼ်ႁဝ်းၶႃႈတုၵ်းယွၼ်းဝႆႉတႄႉ မီးလၢႆႁူဝ်ၶေႃႈမိူၼ်ၵၼ်ၼႆၶႃႈၼေႃႈ။ မဵၼ်းမႃးလႃးလႆႈၼႆ ႁဝ်းၶႃႈတုၵ်းယွၼ်းဝႆႉၶေႃႈၼႆႉၵေႃႈ ၸမ်တေသမ်ရဵတ်ႉ ၸမ်တေလႆႈဢဝ်ၼႆၶႃႈဢေႃႈ။ လႄႈၵေႃႈ ႁႂ်ႈမီးတီႈၽၵ်းၼၢင်းယိင်းႁဝ်းၶႃႈ မိူၼ်ၼင်ႇဝႃႈ ပေႃးၼၢင်းယိင်းႁဝ်းၶႃႈၼႆႉ ထုၵ်ႇၽူဝ်ထမ်းလၢႆႉ ႁိုဝ်ဝႃႈလူၼ်ႉထမ်းလၢႆႉ ၸိူင်ႉႁိုဝ်ၸိူင်ႉႁိုဝ်ၸိူင်ႉၼႆဢေႃႈ မီးတီႈပိုင်ႈ မီးပီႈၼွင်ႉၼႆၶႃႈၼေႃႈ။ ႁႂ်ႈပိူၼ်ႈမီးဝၢၼ်ႈသုၵ်ႉၶျိူၼ်ပၼ်ႁဝ်းၶႃႈ ႁဵတ်းၼႆၶႃႈဢေႃႈ။ လိူဝ်ၼၼ်ႉ ယင်းမီးၶေႃႈႁၼ်ထိုင်ဝႃႈ ၽူႈယိင်းတင်းၽူႈၸၢႆးၼႆႉ မီးၼမ်ႉၵတ်ႉပဵၼ်ၽူႈဢွၼ်ႁူဝ်လႆႈမိူၼ်ၵၼ်လႄႈ ႁႂ်ႈဝႆႉသုၼ်ႇၽဵင်ႇပဵင်းၵၼ်သေ ႁူမ်ႈသၢင်ႈၵၢၼ်ႁဵတ်းၵၢၼ်ၵႂႃႇၵူႈၶၵ်ႉတွၼ်ႈၼႆၶႃႈ။ ဢၼ်ႁၼ်ဝႃႈ ၽူႈယိင်းပဵၼ်ၽူႈၼမ်းမိူဝ်ႈလဵဝ်ၼႆႉတႄႉ သုၼ်ႇတူဝ်ၵေႃႈ ႁၼ်ဝႃႈၶိုၵ်ႉတွၼ်းမႃးၼႆၶႃႈၼေႃႈ။ ၵွပ်ႈသင်လႄႈ ၶႂ်ႈပဵၼ်ၽူႈၼမ်းလႃႇၼႆ ဢမ်ႇၸႂ်ႈဝႃႈ ၶႂ်ႈၵႄႈၶႂ်ႈၶႅၼ်ႇ ၶႂ်ႈမႅၼ်ႈၶႂ်ႈႁၢင်ႈ မိူၼ်ၼင်ႇဝႃႈ ၽူႈၸၢႆးပဵၼ်ၽူႈၼမ်းၵေႃႈလီ ၽူႈယိင်းပဵၼ်ၽူႈၼမ်းၵေႃႈလီ သင်ဝႃႈပဵၼ်ၽူႈၼမ်းတေႃႇၽူႈၼမ်း တေမႃးၸွႆႈၵၼ်ၼႆၵေႃႈ ႁဝ်းၶႃႈၵေႃႈတေလႆႈလီၶိုၼ်ႈၵႂႃႇတၢင်းၼႃႈၼၼ်ႉၶႃႈၼႃႇၼေႃႈ။ မႄႈယိင်းႁဝ်းၶႃႈ ၵမ်ႈၼမ်ၼမ်ၵေႃႈ မႄႈယိင်းတီႈၵႄႈၶႅၼ်ႇၵေႃႈ မီးၼမ်ၼႃႇၼႆၶႃႈ။ တီႈတႄႉ မၼ်းမီးၽႂ်ယႂ်ႇႁႄၽႂ်ၶႃႈၼေႃႈ။ ႁဝ်းၶႃႈၵေႃႈ ပဵၼ်ၵူၼ်းမိူၼ်ၵၼ် သဵတ်ႉထိၵေႃႈ ပဵင်းၵၼ်ၼၼ်ႉၶႃႈၼႃႇၼေႃႈ။ ၶႂ်ႈႁႂ်ႈပီႈၼွင်ႉ ၽႂ်ၵူၼ်းၸၢႆး ပွင်ႇၸႂ်ၸိူင်ႉၼႆဢေႃႈ။ ၼၢင်းယိင်းၵူႈတီႈတီႈ သင်ၸိူဝ်ႉဝႃႈ လႆႈယိၼ်းသဵင်ႁဝ်းၶႃႈ တီႈလၢတ်ႈၵႂႃႇၼၼ်ႉၼႆၵေႃႈ ဢဝ်ၸႂ်သႂ်ႇလွင်ႈသုၼ်ႇတူဝ်ၸဝ်ႈၵဝ်ႇ လွင်ႈဢၼ်တီႈၸမ်တူဝ်ၸဝ်ႈၵဝ်ႇ ယဝ်ႉၵေႃႈ လူဝ်ႇလႆႈႁူႉၸၵ်းဝႃႈ ပေႃးထိုင်မႃးဝၼ်းထီႉ 8 လိူၼ်ထူၼ်ႈ 3 ၵူႈပီပီ ၶွင်ၵမ်ႇၽႃႇ တေပဵၼ်ဝၼ်းၼၢင်းယိင်းလုမ်ႈၾႃႉၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ၼၢင်းယိင်းၵူႈၵေႃႉၵေႃႉဝႃႈ ႁဝ်းလူဝ်ႇလႆႈႁူႉသုၼ်ႇလႆႈသုၼ်ႇပဵၼ် ႁဝ်းၵေႃႈ ဢမ်ႇၸႂ်ႈဝႃႈ တေပွႆႇဝၢင်းႁႂ်ႈၵူၼ်းၸၢႆးႁဝ်းမႃးၶီႇၼီႇတဵၵ်းတဵင် ႁဝ်းၵေႃႈလူဝ်ႇလႆႈလုၵ်ႉၶိုၼ်ႈသူႈ တွၼ်ႈတႃႇၵၢၼ်ပၢၼ်ၼၢင်းယိင်းႁဝ်း ႁႂ်ႈပေႃးၵႅၼ်ႇၶႅင်ၼႆၶႃႈ။ ယွၼ်းၽၢၵ်ႇမွၵ်ႈၼႆႉၶႃႈ။ ပၢင်ၵႅဝ်ႈဝၼ်းၼၢင်းယိင်းလုမ်ႈၾႃႉ ဢၼ်ၸတ်းႁဵတ်းၼႂ်းပီ 2026 ၼႆႉ လိူဝ်သေပႆတၢင်းၼႄဢဵၼ်ႁႅင်းၸွမ်းၶႅပ်ႇၼွင်ဢၢင်ႇၵႅဝ်ႈယဝ်ႉ မီးပႃးပၢင်ဢုပ်ႇၶႆႈလွင်ႈၼၢင်းယိင်း ၼႄလၢႆးၵႃႉလၢႆးဝႅၼ် ပၢင်ၼႄၶႅပ်းႁၢင်ႈ ၶၢႆၶူဝ်းၶွင်လႄႈ တၢင်းၵိၼ်တၢင်းယႅမ်ႉယဝ်ႉ။ လိူဝ်ၼၼ်ႉ လႆႈမီးတိုၵ်းသူၼ်းသၢၼ်ၶတ်းၵိုတ်းလိုဝ်ႈပၢင်တိုၵ်းၼႂ်းမိူင်းတႆး ၼႂ်းမိူင်းႁူမ်ႈတုမ်လႄႈ ၼႂ်းလုမ်ႈၾႃႉၸိူဝ်းၼႆႉပႃးၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။